မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႈ တေဢဝ်လိၵ်ႈဢၼ်ၶႃႈၼၢင်းသႅင်ၵေႃႈတႅမ်ႈဝႆႉ မီးႁူဝ်ၶေႃႈၸိုဝ်ႈဝႃႈ လၢႆးၶႃႈ ၼႆသေ မႃးလူဢၢၼ်ႇတေႃႇတႆႇၶႆႈၼႄပၼ်ၶႃႈဢေႃႈ။ လၢႆးၶႃႈ။ ဝဵင်းလၢႆးၶႃႈ ယူႇႁူမ်ႈၼႂ်း မိူင်းႁူမ်ႈတုမ်မျၢၼ်ႇမႃႇ ၸိုင်ႈမိူင်းတႆး ၸႄႈတွၼ်ႈလွႆလႅမ် ၸႄႈဝဵင်းလၢႆးၶႃႈ။ ယူႇတီႈၼႂ်းၵၢင် ၸိုင်ႈမိူင်းတႆး ၵႆယၢၼ်ၽၢႆႇႁွင်ႇ ဝဵင်းပၢင်လူင် 26 လၵ်း၊ ဝဵင်းလွႆလႅမ် 32 လၵ်း၊ ၵႆယၢၼ်ၸဵင်ႇႁွင်ႇဝၼ်းဢွၵ်ႇ ဝဵင်းတူၼ်ႈတီး 86 လၵ်းၶႃႈ။ ဝဵင်းလၢႆးၶႃႈ တင်ႈပဵၼ်ဝဵင်း မိူဝ်ႈပီတႆး 1135 ဢေႇတီႇ 1050။ မိူဝ်ႈပၢၼ်ၸဝ်ႈၾႃႉ ဢုပ်ႉပိူင်ႇၽွင်းငမ်းၼၼ်ႉ ယၢမ်ႈလႆႈမီးၸဝ်ႈၾႃႉ ဢုပ်ႉပိူင်ႇၽွင်းငမ်းမႃး ပၢၼ်သိုပ်ႇပၢၼ် ပဵၼ်ၶိူဝ်းၸဝ်ႈၾႃႉမိူင်းမိတ်ႈ လူင်းမႃးတင်ႈႁၢင်ႈႁေႃ ဢုပ်ႉပိူင်ႇၽွင်းငမ်း ဝၢၼ်ႈမိူင်းလၢႆးၶႃႈ ႁူမ်ႈႁူဝ်ႁုပ်ႈၸဝ်ႈၾႃႉ 34 ၸဝ်ႈ။ ဝဵင်းလၢႆးၶႃႈ ၸင်ႇလႆႈပဵၼ်ဝဵင်းဢၼ်ၵဝ်ႇၵႄႇ ဢၼ်ၵိုၵ်းပိုၼ်းၼႂ်းမိူင်းတႆး ဝဵင်းၼိုင်ႈယူႇၶႃႈ။ ၶိူဝ်းၵူၼ်းဢၼ်ယူႇသၢင်ႈၵိၼ်သဝ်း ၼႂ်းဝဵင်းလၢႆးၶႃႈ ၵမ်ႈၼမ်တေပဵၼ်တႆး၊ လိူဝ်ၼၼ်ႉ တေမီးပဢူဝ်း ပလွင် ၶႄႇ ၵလႃး ၵေႃႇရၶႃး ၸိူဝ်းၼႆႉ ႁူမ်ႈယူႇလူၺ်ႈၸွမ်းၵၼ် ႁဵတ်းၵိၼ်ၵၢၼ် ႁႆႈၼႃးသူၼ် ၽုၵ်ႇၽၵ်းမီႇႁေႃ ထူဝ်ႇၼဝ်ႈ ငႃး ယႃႈလႅင် တူၼ်ႈမႆႉ တူၼ်ႈတွၵ်ႇ မွၵ်ႇမၢၵ်ႇႁၢၵ်ႈႁူဝ် လဵင်ႉတူဝ်သတ်း မေႃတိၼ်မေႃမိုဝ်း ႁဵတ်းၽိူၼ် ႁဵတ်းဢုပ်ႇ ၵႃႉၶၢႆ သူင်ႇဢွၵ်ႇမိူင်းတႆးပတ်းပိုၼ်ႉလႄႈ သူင်ႇဢွၵ်ႇမိူင်းၼွၵ်ႈ ၸိူဝ်းၼႆႉၶႃႈ။ ဝဵင်းလၢႆးၶႃႈ ပဵၼ်ဝဵင်းဢၼ်ၵႂႃႇငၢႆႈမႃးလူမ် သဵၼ်ႈတၢင်းပွင်ၶဝ်ႈၸူးမိူင်းတႆးလၢႆလၢႆတၢင်း။ လုၵ်ႉဝဵင်းလၢႆးၶႃႈ ၵႂႃႇၸူးမိူင်းၼွင် မိူင်းသူႈ မိူင်းယႆ လႃႈသဵဝ်ႈ သႅၼ်ဝီ။ လုၵ်ႉတီႈဝဵင်းလၢႆးၶႃႈ ၵႂႃႇၸူးမိူင်းၵိုင် ၼမ်ႉလၼ်ႈ သီႇပေႃႉ။ လုၵ်ႉတီႈဝဵင်းလၢႆးၶႃႈ ၵႂႃႇၸူးဝၢၼ်ႈယိူင်း မိူင်းပဵင်း လွၵ်ႉၸွၵ်ႇ။ လုၵ်ႉတီႈဝဵင်းလၢႆးၶႃႈ ၵႂႃႇၸူးမိူင်းလူင် တူၼ်ႈတီး လွႆလႅမ် မိူင်းၼၢႆး ပၢင်လူင် လၢင်းၶိူဝ်း ၸိူဝ်းၼႆႉ သဵၼ်ႈတၢင်းလူင် ပွင်ၵႂႃႇၸူး မိူင်းတႆးပတ်းပိုၼ်ႉ လႆႈငၢႆႈငၢႆႈၶႃႈ။ ၼႂ်းဝဵင်းလၢႆးၶႃႈ တီႈၸိုဝ်ႈသဵင်ယႂ်ႇ လီဢႅဝ်ႇလႄႈ ပေႃးၶဝ်ႈဝဵင်းမိူဝ်း တေလႆႈႁၼ်ဝတ်ႉၵျွင်းၽြႃးလူင် မႁႃႇမုၼိ။ ၽၢႆႇဢွၵ်ႇဝဵင်း မီးၵွင်းမူး ပေႃးရၼ ဢိၵ်ႇပႃး ၼွင်ၶမ်းႁၢင်ႈလီ လႄႈ ႁေႃၸဝ်ႈၾႃႉ ဢၼ်လႆႈဢဝ်လူႇပၼ်သႃႇသၼႃႇသေ ႁွင်ႉဝတ်ႉၵျွင်းၶမ်း ယၢမ်းလဵဝ်ၶႃႈ။ ဝတ်ႉၵျွင်းၼႂ်းဝဵင်းလၢႆးၶႃႈ။ ၼိုင်ႈ ဝတ်ႉၵျွင်းႁေႃၶမ်း၊ သွင် ဝတ်ႉၵျွင်း ၵျွင်းပၢင်ႇ၊ သၢမ် ဝတ်ႉၵျွင်း ၵျွင်းဢုတ်ႇ၊ သီႇ ဝတ်ႉၵျွင်းႁူၺ်ႈယဵၼ်၊ ႁႃႈ ဝတ်ႉၵျွင်းတင်ႈမိူင်း၊ ႁူၵ်း ဝတ်ႉၵျွင်းႁူဝ်လွႆ၊ ၸဵတ်း ဝတ်ႉၵျွင်းႁူဝ်ဝဵင်း၊ ပႅတ်ႇ ဝတ်ႉၵျွင်းဝၢၼ်ႈႁႅင်ႈ၊ ၵဝ်ႈ ဝတ်ႉၵျွင်းၼမ်ႉႁူးၽြႃးထမ်ႈ၊ 10 ဝတ်ႉၵျွင်းၵၢင်တူင်ႈ ဝၢၼ်ႈယိူင်း၊ 11 ဝတ်ႉၵျွင်းဝၢၼ်ႈတွၵ်ႇ၊ 12 ဝတ်ႉၵျွင်းၵုင်းၼိမ်၊ 13 ဝတ်ႉၵျွင်းလႅင်းႁၢၼ်ၼွင်မိူင်း၊ 14 ဝတ်ႉၵျွင်း ၵျွင်းပွင်၊ 15 ဝတ်ႉၵျွင်းၽြႃးလူင်မႁႃႇမုၼိ၊ 16 ဝတ်ႉၵျွင်းၽြႃးလူင်ၼွင်ၶမ်း၊ 17 ဝတ်ႉၵျွင်း ၵျွင်းတေႃႇႁူဝ်ဝဵင်း၊ 18 ၵျွင်းၼွင်မိူင်း ဝၢၼ်ႈႁူဝ်ၼႃး၊ 19 ဝတ်ႉၵျွင်းၵွင်းမူးလွႆငိုၼ်း၊ 20 ဝတ်ႉၵျွင်းၵွင်းမူးမၢၵ်ႇႁိၼ်ၼမ်ႉ၊ 21 ထမ်ႈလွႆလိူဝ်ႇ ဝၢၼ်ႈၼမ်ႉလိူဝ်ႇ၊ 22 ၶုမ်ဢုတ်ႇၸဝ်ႈၾႃႉ မူႇဝၢၼ်ႈၼွင်ပၢင်။ မီးၼမ်ႉတဵင်းလတ်းလႆလူင်းမႃး ၽၢႆႇဢွၵ်ႇဝဵင်းလၢႆးၶႃႈ။ လိူဝ်သေၼႆႉဢမ်ႇၵႃး တီႈလီဢႅဝ်ႇလႄႈ လဵပ်ႈႁဵၼ်း မီးထႅင်ႈတင်းၼမ်ၶႃႈ။ ဝဵင်းၶမ်းလၢႆးၶႃႈ လီမူၼ်ႈ လီသိူဝ်း လီၵျေႃႇ သႃႇယႃႇ ၵတ်းၸိုၼ်ႈယဵၼ်လီ ဝၼ်းၵၢတ်ႇၵူၼ်းၶွၼ်ႈ ဝၼ်းၵျွင်းၵူၼ်းၵိုၼ်း ဝၼ်းပွႆးၵူၼ်းၵၢမ်ႇ ၵိုၼ်းၶွၼ်ႈၼမ်တႄႉတႄႉၶႃႈဢေႃႈ။ မႂ်ႇသုင်ၶႃႈ။